ယွၼ်းဢၢႆႈတႃႇသပူႇထီး ႁူႉဢၽိထမ်းပရမၢတ်ႈ ရုပ်ႈထၢတ်ႈ ၼၢမ်ႇထၢတ်ႈ ဢိတ်းဢွတ်းၼိုင်ႈလႄႈ သမ်ႉၵႂႃႇႁဵတ်းၽူႈသူၼ်းတုမ်ၵမ်ႇမထၢၼ်းတီႈၼၼ်ႈ။ ၵမ်ႇမထၢၼ်း ၵႂၢမ်းတႆးပွင်ႇဝႃႈ ႁဵတ်းၵၢၼ်ႁႃႁၼ်လႆႈသမႃႇထိ ပဵၼ်ၸၢၼ်ႇ ႁွင်ႉဝႃႈ သမထ။ ႁဵတ်းၵၢၼ်ႁႃႁၼ်လႆႈမၵ်ႉပဵၼ်ၽူဝ်ႇ ၼိပ်ႉပၢၼ်ႇ ႁွင်ႉဝႃႈ ဝိပသ်သၼႃႇ။ ပႃႇလိဝႃႈ ၵမ်ႇမံ ၵရေႃးတိ ထႃႇၼတီႇတိ ၵမ်ႇမထႃႇၼံ ဝႃႈၼႆယဝ်ႉ။ ၸိူဝ်းလုၵ်ႈလၢၼ်ဢၢႆႈတႃႇသပူႇထီးၼၼ်ႉ ဢွၼ်ၵၼ်ႁွင်ႉဝႃႈ ၶူးၵမ်ႇမထၢၼ်းႁဝ်း ဝႃႈၼႆယဝ်ႉ။ ဢၢႆႈတႃႇသပူႇထီး ဢမ်ႇၶိုဝ်ဢိုဝ်ဢဝ်။ လုၵ်ႈလၢၼ်ၸင်ႇထၢမ်ဝႃႈ ႁဝ်းႁွင်ႉၶူး ႁဵတ်းသင်ပေႃႈထဝ်ႈႁဝ်းဢမ်ႇၶိုဝ် ဝႃႈၼႆ။ ၶူးဢၼ်ဝႃႈၼႆႉ ပႃႇလိပဵၼ်ၵုရု ပွင်ႇဝႃႈ ၵူၼ်းမုၼ်ငဝ်းလိုၵ်ႉၼႃႇ ဝႃႈၼႆယဝ်ႉ။ ၵဝ်ပႆႇမီးၵူၼ်းမုၼ်ငဝ်းသင်ၼိူဝ်သူလႄႈ ဢမ်ႇၶိုဝ်ယဝ်ႉ ဝႃႈၼႆ။ ၵူၼ်းမုၼ်ငဝ်းသႃႇသၼႃႇပုတ်ႉထၸဝ်ႈၵေႃးတမ ဢၼ်မီးယူႇၼိူဝ်ႁူဝ်ၵူၼ်းၼႂ်းၵမ်ႇၽႃႇ 670 လၢၼ်ႉပၢႆၼႆႉ လုၵ်ႉၼႂ်းသူပ်းၸဝ်ႈဢႃႇၼၼ်ႇတႃႇမႃး။ ၸဝ်ႈမႁႃႇၵတ်ႉသပၵေႃႈထၢမ်၊ ၸဝ်ႈဢႃႇၼၼ်ႇတႃႇၵေႃႈမွၵ်ႇလၢတ်ႈ၊ ၵေႃႉထၢမ်ၵေႃႉလၢတ်ႈပဵင်းၵၼ် မၼ်းၸင်ႇတေပဵၼ်မႃး။ ထမ်းပုတ်ႉထၸဝ်ႈ ၶႆႈလၢတ်ႈ 45 ပီၼၼ်ႉ မီးၼႂ်းတွင်ႉၼႂ်းပုမ်ၸဝ်ႈဢႃႇၼၼ်ႇတႃႇမူတ်း။ ၸဝ်ႈမႁႃႇၵတ်ႉသပၵေႃႈထၢမ်၊ ၸဝ်ႈဢႃႇၼၼ်ႇတႃႇၵေႃႈလၢတ်ႈ၊ တၢင်းႁူႉၸဝ်ႈထၢမ်လႄႈတွပ်ႇသွင်ၸဝ်ႈၼၼ်ႉ လိုၵ်ႉလႄႈယႂ်ႇလူင်ၼႃႇ။ တၢင်းလိုၵ်ႉပဵင်းၼမ်ႉမႁႃႇသမုတ်ႉ ဢၼ်လိုၵ်ႉ 480,000 ယူႇသၼႃႇ။ တၢင်းယႂ်ႇပဵင်းၵွၼ်ႈလိၼ်လူင်ၵမ်ႇၽႃႇ ဢၼ်ၼႃ 240,000 ယူႇသၼႃႇ။ ၼႂ်းလိၵ်ႈပိတၵလႄႈ ထီႇၵႃႇ ဢတ်ႉထၵထႃႇၵဝ် ဢမ်ႇတႅမ်ႈၼႄဝႆႉဝႃႈ ၵုရုဢႃႇၼၼ်ႇတေႃး၊ ၵုရုမႁႃႇၵတ်ႉသပေႃး၊ ၶူးဢႃႇၼၼ်ႇတႃႇ၊ ၶူးမႁႃႇၵတ်ႉသပ။ တၢင်းႁူႉဢၢႆႈတႃႇသပူႇထီး မီးပဵင်းၼမ်ႉလၢႆးၸဝ်ႈဢႃႇၼၼ်ႇတႃႇလႄႈ ၸဝ်ႈမႁႃႇၵတ်ႉသပ ထူမ်ပႅတ်ႈ။ တၢင်းယႂ်ႇတၢၼ်ႇၽွင်လိၼ် ဢၼ်မီးၼႂ်းၼိပ်ႉတိၼ်ၶဝ်သွင်ၸဝ်ႈၵူၺ်း။ ပေႃးသူႁွင်ႉဝႃႈၶူး ၵဝ်သမ်ႉၶိုဝ်ၼႆၸိုင် ပွင်ႇဝႃႈ ၵဝ်ၵႂႃႇယူႇၼိူဝ်ႁူဝ်ၶဝ်ၸဝ်ႈသွင်ၸဝ်ႈၼၼ်ႉယဝ်ႉ။ ၵမ်းၼၼ်ႉ ၶဝ်သမ်ႉဝႃႈ ပေႃႈၵႄႇၵမ်ႇမထၢၼ်း ဝႃႈၼႆယဝ်ႉ။ ဢၢႆႈတႃႇသပူႇထီးသမ်ႉဝႃႈ ပုတ်ႉထၸဝ်ႈလၢတ်ႈမႃးၼႂ်းမဵတ်ႉတႃႇသုတ်ႈဝႃႈ ၼိပ်ႉပၵေႃးၸ ပွင်ႇဝႃႈ ၵႄႇယဝ်ႉႁႂ်ႈၵႄႇထႅင်ႈ ဝႃႈၼႆ။ ၵႄႇဢၼ်ဝႃႈၼႆႉ ၵႄႇဢီႈသင်ၽွင်ႈ။ ၼိုင်ႈ ၵႄႇသွၼ်ႁဵၼ်း၊ သွင် ၵႄႇထွမ်ႇ၊ သၢမ် ၵႄႇထၢမ်၊ သီႇ ၵႄႇတွင်း၊ ႁႃႈ ၵႄႇဝူၼ်ႉ။ ဢုသုပသၸ ႁူႉပွင်ႇၸႅင်ႈၼႂ်းဢၽိထမ်း သုတ်ႈ ဝိၼႆး ယဝ်ႉတူဝ်ႈယဝ်ႉ ပွင်ႇဝႃႈ ၵႄႇယဝ်ႉ။ ၵႄႇထႅင်ႈၸမ်ႉ ႁႃႁၼ် ပတိပတ်ႉ လႆႈပဵၼ် ပတိဝေႇထ။ ပေႃးပဵၼ်သမထၵမ်ႇမထၢၼ်းၸိုင် ႁႃႁၼ်ၼိမိတ်ႈ လႆႈဢပ်ႉပၼႃႇသမႃႇထိ ပဵၼ်ၸၢၼ်ႇထိုင် တၢႆပဵၼ်သင်ရူႇပ ဢရူႇပ။ ဝိပသ်သၼႃႇၵမ်ႇမထၢၼ်းၸမ်ႉ ႁဵတ်းၵၢၼ်ပရမတ်ႉ ႁႃႁၼ်လႆႈပဵၼ် ႁႃထမ်းဢၼတ်ႉတ ႁၼ်ထမ်းဢၼတ်ႉတ လႆႈမၵ်ႉတႅပ်းၵိလေႇသႃႇ ပဵၼ်ၽူဝ်ႇဢရိယႃႇ။ ၽလၼႆႉ ၵႂၢမ်းမၢၼ်ႈဢဝ် ဢ ႁဵတ်း ဢု ဢဝ် လ ပဵၼ် ဝ ၽႅတ်ႈ ပဵၼ်ၽူဝ်ႇ။ သဵင်မၢၼ်ႈၵေႃႈထုၵ်ႇႁင်းမၼ်း။ ထႆးဢဝ် လ ၽႅတ်ႈဢွၵ်ႇ သဵင်ပႃးတိုတ်းသွင်ဝႃႈ ၽူၼ်။ တႆးႁဝ်းတႅမ်ႈဢမ်ႇယႃႉပႃႇလိဝႃႈ ၽၼ် ဢၢၼ်ႇဝႃႈ ၽၼ် ပွင်ႇၵႂၢမ်းမၢၼ်ႈဝႃႈ ၽူၼ်ၼၼ်ႉယဝ်ႉ။ တီႈႁူႉပွင်ႇၵေႃႈ ပဵၼ်ၼွင်ႉမၵ်ႉ မၵ်ႉၵိူတ်ႇယဝ်ႉ မၼ်းၵိူတ်ႇ ႁွင်ႉဝႃႈ ၽၼ်။ လွင်ႈပတိပတ်ႉႁႃႁၼ်ၼႆႉ ႁွင်ႉဝႃႈ ၵႄႇထႅင်ႈၼႆယဝ်ႉ။ ၵွပ်ႈပိူဝ်ႈၼၼ် ဢၢႆႈတႃႇသ ႁဵတ်းႁႃႁၼ်သွင်ပိူင်ၼၼ်ႉ ဢမ်ႇလႆႈသေပိူင်လႄႈ ပေႃႈၵႄႇၵမ်ႇမထၢၼ်းၼၼ်ႉ ဢမ်ႇႁပ်ႉယဝ်ႉ။ လုၵ်ႈလၢၼ်ဢၢႆႈလႅင်ၼၼ်ႉၸင်ႇဝႃႈ ပေႃႈႁဝ်းၼႆယဝ်ႉၼေႃႈ။ ပေႃႈဢၼ်ဝႃႈၼၼ်ႉ ၼိုင်ႈ ၼင်ႇႁိုဝ်ၵေႃႉပဵၼ်လုၵ်ႈ တေႁူႉပွင်ႇတၢင်းတိုဝ်းၵမ်လီၼၼ်ႉ ၶတ်းၸႂ် ႁႃသွၼ် ႁဵၼ်း ထွမ်ႇ ထၢမ် ႁူႉ။ သွင် ပေႃးႁဵၼ်း ထွမ်ႇ ထၢမ် ႁူႉယဝ်ႉ ဢဝ်မႃးလၢတ်ႈသွၼ်ပၼ်လုၵ်ႈ။ သၢမ် ပွၵ်ႈၼိုင်ႈ သွင်ပွၵ်ႈ သၢမ်ပွၵ်ႈ ႁႂ်ႈပေႃးလူၼ်ႉႁူႉ။ သီႇ ႁၼ်ၵေႃႉလုၵ်ႈႁဵတ်းၽိတ်း ပေႃးတၢႆတေလႆႈၵႂႃႇပဵၼ်ၼႂ်းဢပႃႇယသီႇၽုမ်ႇမိ ႁၢမ်ႈႁႄႉ ယႃႇႁႂ်ႈႁဵတ်း။ ႁႃႈ ဢွၼ်ႁူဝ်ၼမ်းၼႃႈလုၵ်ႈတိုဝ်းၵမ် ႁႃႁၼ်တၢင်းၵႂႃႇၼိပ်ႉပၢၼ်ႇ။ ၵူၼ်းၵေႃႉမီးဢင်ႇၵႃႇလၵ်ႉၶၼႃႇႁႃႈပိူင်ၼႆႉ ႁွင်ႉပေႃႈၸဝ်ႈႁိူၼ်းလႄႈ ပေႃႈၸဝ်ႈဝတ်ႉ မုၼ်ၸဝ်ႈ။ ပေႃးဢမ်ႇမီးႁႃႈပိူင်ၼႆႉ ဢမ်ႇၸႂ်ႈပေႃႈ ႁွင်ႉဝႃႈပီႈၼွင်ႉၵၼ်ၵူၺ်းယဝ်ႉ။ မုၼ်ၸဝ်ႈၼၼ်ႉၵေႃႈ ဢမ်ႇၸႂ်ႈပေႃႈၸဝ်ႈဝတ်ႉ ပွင်ႇဝႃႈ ၵူၼ်းၵိၼ်ၸၢင်ႈပႂ်ႉဝတ်ႉၵူၺ်းယဝ်ႉ။ ယူႇဝတ်ႉလွႆသႅင်ၶၢဝ် ပဵင်းလူင်ၼၼ်ႉသေ ဢၢႆႈတႃႇသပူႇထီး ႁပ်ႉဢဝ်ၸိုဝ်ႈဝႃႈ ပေႃႈၼၼ်ႉသေ ၼမ်းၼႃႈလုၵ်ႈလၢၼ်ၵႂႃႇ ၶၢဝ်းတၢင်း 10 ပီ ဢမ်ႇႁႃ ဢမ်ႇႁၼ် ဢမ်ႇလႆႈ ဢမ်ႇပဵၼ် ဢမ်ႇထိုင်။ ပွင်ႇဝႃႈ ဢၢႆႈတႃႇသပူႇထီး တႃမွတ်ႇ တႃၵႂၢင် ဢမ်ႇႁၼ်တၢင်းလႆႈပဵၼ်ၸၢတ်ႈ ဢမ်ႇႁၼ်တၢင်းၵႂႃႇၼိပ်ႉပၢၼ်ႇ ဢမ်ႇလႆႈမၵ်ႉပဵၼ်ၽူဝ်ႇ။ ပႃႇလိဝႃႈ ထိုင်ၼိပ်ႉပၢၼ်ႇ။ ဢၼ်ႇထပႃႇလ ဢၼ်ႇထ တႃမွတ်ႇ ပႃႇလ တႃၽင်း မီးပသႃႇတ ပဵၼ်ၵူၼ်းတႃမွတ်ႇတႃၽင်း ဢမ်ႇႁၼ်တၢင်းၵႂႃႇၼိပ်ႉပၢၼ်ႇ ဢွၼ်ဢဝ်လုၵ်ႈလၢၼ်ၸွမ်းလင်သေၵႂႃႇ။ တူဝ်ၸဝ်ႈၵဝ်ႇၵေႃႈ ဢမ်ႇႁႃႁၼ်ၼိပ်ႉပၢၼ်ႇ သမ်ႉဢွၼ်ပိူၼ်ႈၵႂႃႇ ပွင်ႇတႃမွတ်ႇ ၸုင်တႃတၢၼ် တေႇဝတၢတ်ႈတႃမွတ်ႇ ၵွတ်ႇၶေႃးဢၸႃႇတသတ်ႉတႃၵႂၢင် တူၵ်းထၢင်ဢဝေႇၸိၼၼ်ႉယဝ်ႉ။ ထိုင်မႃးပီပုတ်ႉထ 2542 လိူၼ် 8 လွင်ႈ 6 ၶမ်ႈၼၼ်ႉ မႅဝ်းလူင်တူဝ်ၼိုင်ႈ မႃးၶူပ်းမႅဝ်းဢွၼ်ႇမၼ်း ဢၢႆႈတႃႇသပူႇထီး။ မၼ်းဢဝ်ယႃႈယႃသႂ်ႇယႃပၼ်မႅဝ်း ပႂ်ႉတူၺ်းယူႇ ယႃဢမ်ႇလႆႈ မႅဝ်းဢွၼ်ႇတေတၢႆယဝ်ႉ။ မၼ်းၸင်ႇပႂ်ႉတူၺ်းယူႇၸမ်ၸမ် မႅဝ်းၼၼ်ႉထူၺ်ႈလူမ်းဢွၵ်ႇပုမ်မၼ်း ဝႅပ်ႇ ၶဝ်ႈသမ်ႉပွင်း။ ၵမ်းၼိုင်ႈ ဢမ်ႇဝႅပ်ႇဢမ်ႇပွင်း ဢဝ်ယဵၼ်လူင်းၵႂႃႇၵိုင်ႇၸူဝ်ႈမူင်း။ ထၢင်ႇဝႃႈ မႅဝ်းဢွၼ်ႇမရၼတၢႆယဝ်ႉ။ မရၼ ယႅၵ်ႈဢွၵ်ႇပဵၼ် မႃႇရလႄႈ ဢႃႇၼ။ မႃႇရ ၸႂ်ႉႁႂ်ႈတၢႆ၊ ဢႃႇၼ လူမ်းဢွၵ်ႇဢမ်ႇႁႂ်ႈၶိုၼ်း ပွင်ႇဝႃႈတၢႆယဝ်ႉ။ ဢၼ်ၸႂ်ႉႁႂ်ႈတၢႆပဵၼ်ၵမ်ႇ ၵမ်ႇမ၊ ဢဝ်တၢႆပဵၼ်ဝိပၢၵ်ႇ။ ၸႂ်ဝိပၢၵ်ႇမီး 19 သဵၼ်ႈ၊ ၵမ်ႇမီး 29 ၶဝ်ႈၸႂ်တႃႉ။ မႅဝ်းဢွၼ်ႇၶိုင်တၢႆထိုင် 2 ၸူဝ်ႈမူင်းယဝ်ႉ။ ပေႃးလႆႈ 2 ၸူဝ်ႈမူင်းယဝ်ႉ မႅဝ်းဢွၼ်ႇၼၼ်ႉ ဢဝ်တိၼ်မၼ်းၶုၼ်ႇပိတ်ႉထိပ်ႇ သူပ်းမၼ်းၵေႃႈဢႃႈ၊ လိၼ်ႉမၼ်းၵေႃႈပႅၼ်ဢွၵ်ႇ၊ ၼမ်ႉတႃၵေႃႈယွႆႈ၊ ၶီႈမုၵ်ႈမၼ်းၵေႃႈလႆ၊ ၶီႈမၼ်းၵေႃႈလၼ်ႇ၊ ယူဝ်ႈမၼ်းၵေႃႈတႅၵ်ႇ၊ သဵင်မၼ်းၵေႃႈႁွင်ႉ၊ ဢဝ်သူပ်းမၼ်းဢႃႈ လိၼ်ႉမၼ်းပႅၼ်ဢွၵ်ႇသေ တၢႆၵႂႃႇယဝ်ႉ။ ဢၢႆႈတႃႇသပူႇထီး ႁူဝ်ၼႃႈၵမ်ႇမထၢၼ်း တႃမွတ်ႇတႃၵႂၢင်ၼၼ်ႉ သီတႃမိုဝ်းတႃမၼ်းသေလႄႈ ႁူႉဝႃႈ တၢႆၵိူတ်ႇမႃးၼၼ်ႉ ပဵၼ်တုၵ်ႉၶၸႃႇၸႃႇလူင်ယဝ်ႉ။ တၢင်းၼႃႈၼၼ်ႉ ႁၼ်ဝႃႈ တေလႆႈတၢႆယဝ်ႉ၊ ၵိူတ်ႇပဵၼ်တုၵ်ႉၶၸႃႇၸႃႇမႃးယဝ်ႉ။ ပုတ်ႉထၸဝ်ႈဝႃႈ ဢၼေႇၵၸႃႇတိသမ်ႇသရံ၊ ၸႃႇတိ ဢတ်ႉတၼမ်းၼႃႈဢဝ် ရုပ်ႈ ဝိၺၢၼ်ႇ ဝေႇတၼႃႇသေ ဢဝ်ပဵၼ် မူတ်ႉပူၵ်ႇ မူင်ႈမႅင်း မႃ ၵူၼ်း ၽီ သၢင် မႃးၼႆႉ သႃႇရမ်ႇ တႆႇပႆၸွမ်းတၢင်း သမ်ႇ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢေႇၵ ၼိုင်ႈ ဢၼ ပဵၼ်တုၵ်ႉၶဢမ်ႇၽူႈ။ တၢင်းၼႃႈၼၼ်ႉၵေႃႈ တေတႆႇပႆၸွမ်း တၢင်းတၢႆၵိူတ်ႇထႅင်ႈ။ တၢႆၵိူတ်ႇၼႆႉ တေၵႂႃႇသုတ်းတီႈလႂ်။ ဢေႇၵ ၼိုင်ႈ ဢၼ ပဵၼ်တုၵ်ႉၶသၸ်ႉၸႃႇ။ ဢမ်ႇႁၼ် ဢတ်ႉတဢ ၵႂၢမ်းတႆးဝႃႈ ၵဝ်ငိူဝ်ႈ ၼႆယဝ်ႉ။ ဢၢႆႈတႃႇသႃႉ သီတႃမၼ်းသေ မုင်ႈတူၺ်းၶိုၼ်းတၢင်းလင် တၢႆၵိူတ်ႇမႃးပဵၼ်တုၵ်ႉၶသၸ်ႉၸႃႇၼၼ်ႉ ႁူႉယဝ်ႉ။ မိုၼ်းတႃမၼ်း ဢၼ်လပ်းဢၼ်မွတ်ႇမႃးယူႇၵူႈၸၢတ်ႈၸၢတ်ႈၼၼ်ႉ ႁၼ်လႅင်းယဝ်ႉလႄႈ ယိၼ်းၵူဝ်ၼႃႇယဝ်ႉ။ ဢဝ်မႅဝ်းဢွၼ်ႇၼႆႉၵႂႃႇၽင်ယဝ်ႉ မႃးဢၢပ်ႇၼမ်ႉ 6 မူင်းၵၢင်ၶမ်ႈ ၶဝ်ႈၵေႃႈဢမ်ႇၵိၼ်။ ဝူၼ်ႉဝႃႈ ပေႃးသမ်ႇသႃႇရတၢႆၵိူတ်ႇမီး တၢင်းဢွၵ်ႇပူၼ်ႉတၢႆၵိူတ်ႇၼၼ်ႉ တေလႆႈမီးယဝ်ႉ။ ပုတ်ႉထၸဝ်ႈႁႃႁၼ်ယဝ်ႉၵေႃႈ ဢွၵ်ႇပူၼ်ႉတၢႆၵိူတ်ႇယဝ်ႉ။ သိုပ်ႇဝူၼ်ႉထႅင်ႈဝႃႈ ဢၼ်ပုတ်ႉထၸဝ်ႈႁဝ်း ႁႃႁၼ် တၢင်းဢွၵ်ႇပူၼ်ႉတၢႆၵိူတ်ႇၼၼ်ႉ ၵဝ်ၵေႃႈတေၵႂႃႇႁႃ ႁႂ်ႈပေႃးႁၼ်ၵွၼ်ႇယဝ်ႉ။ ၵဝ်တေၵႂႃႇႁဵတ်းၽႂ်သေ ႁႃၸမ်ႉၼေႃႈ။ ၼိုင်ႈ ပေႃးၵႂႃႇႁဵတ်းသႃႇမၼေႇရသေႁႃၸမ်ႉ ဝိၼႆး 109 ပဵၼ်ဢၼႃႇတိၵမၼ်ႇတရေႇ မီးပရိၽေႃးထ 10 ပိူင် မၵ်ႉဢၼ်ႇတရၢႆႇ 10 ပိူင် မီးဢၼ်ႁူမ်ႇႁႄႉဢမ်ႇပၼ်ဢွၵ်ႇပူၼ်ႉတၢႆၵိူတ်ႇ ႁူမ်ႇ 129 ပိူင်ယဝ်ႉ။ သွင် ပေႃးၵႂႃႇႁဵတ်းမုၼ်ၸဝ်ႈသေႁႃၸမ်ႉ ဝိၼႆး 227 ပရိၽေႃးထ 10 ပိူင် မၵ်ႉဢၼ်ႇတရေႇ 10 ပိူင် မီးဢၼ်ႁူမ်ႇႁႄႉဢမ်ႇပၼ်ဢွၵ်ႇပူၼ်ႉတၢႆၵိူတ်ႇ ႁူမ်ႇ 247 ပိူင်ယဝ်ႉ။ သၢမ် ပေႃးၵႂႃႇႁဵတ်းပူႇရသေႇသေႁႃၸိုင် မီးဢၼႃႇတိၵမၼ်ႇတရေႇ 10 ပိူင်။ ပေႃးၵႂႃႇႁဵတ်းပူႇရသေႇသေႁႃ သင်ႇထုၵ်ႇၼႆသေ ထိုင်ၼႃႇလီႇ 1 မူင်းၶိုၼ်းၼၼ်ႉ တႅပ်းတတ်းၸႂ်ယဝ်ႉ။ ႁႅၼ်းၶူဝ်းသေ ၶဝ်ႈမိူဝ်းဢဝ်ၶူဝ်းတႂ်ႈၵူႇၼႂ်းလုၵ်းၼွၼ်း ဢၼ်မေးၼၢင်းၼွၼ်းယူႇၼၼ်ႉ မႃးပူတ်းလၢႆးၶူဝ်းၶၢဝ်ၸုမ်ႇၼိုင်ႈ။ ၼွၵ်ႈၼၼ်ႉ ဢဝ်မိူဝ်းဝႆႉၶိုၼ်း သမ်ႉမႃးဢဝ်ၵူတ်း ၸွင်ႈၵိုၵ်းၽႃႈၵၢင် ဢၼ်ႁွႆႈဝႆႉယူႇတီႈၽႃ ၽိူဝ်ႇပူတ်းဢဝ် မႆႉဢၼ်ႁွႆႈယူႇၸွမ်းၵၼ်ၼၼ်ႉ သမ်ႉသဵၼ်ႈတူၵ်းသဵင်လင်။ မေးၼၢင်းသမ်ႉတိုၼ်ႇလုၵ်ႉမႃးထၢမ်ဝႃႈ သူႁဵတ်းသင်ၶိုၼ်းၼႆႉ ၶဝ်ႈၶဝ်ႈဢွၵ်ႇဢွၵ်ႇယူႇတင်းၶိုၼ်း။ ဢၢႆႈတႃႇသႃႉဝႃႈ ၵဝ်တေၵႂႃႇႁဵတ်းပူႇရသေႇသေ ႁႃတၢင်းဢွၵ်ႇပူၼ်ႉတၢႆၵိူတ်ႇဢိူဝ်ႈ။ မေးၼၢင်းဝႃႈ ႁဝ်းပေႃးႁႅၼ်းၶူဝ်းဝႆႉယဝ်ႉ 8 ၶမ်ႈ ႁဝ်းပေႃးတေၵႂႃႇၼွၼ်းတီႈဝတ်ႉၵမ်ႇမထၢၼ်း တေႃႇထိုင်လိူၼ် 9 မူၼ်း။ ပေႃးလိူၼ် 9 လွင်ႈၶမ်ႈ 1 သူသမ်ႉၵႂႃႇယူႇတေႃႇဢွၵ်ႇဝႃႇ ဝႃႈၼႆ။ ဢၢႆႈၸႅဝ်ႈၶႃဢီႇသေႇၵေႃႈ ဢဝ်လူတ်ႉသွင်ၽဝ်းၵႂႃႇမိူင်းပၼ်ႇ လႆႈ 2 လိူၼ်ယဝ်ႉပႆႇမႃး။ တီႈႁိူၼ်းၼႆႉ မီးလုၵ်ႈဢွၼ်ႇသွင်ၵေႃႉလႄႈ ၵူၼ်းဢဝ်လုၵ်ႈဢွၼ်ႇၵူၺ်း။ တီႈႁိူၼ်းႁဝ်းၼႆႉၵေႃႈ လုၵ်ႈဢွၼ်ႇသၢမ်ၵေႃႉ ၵႂႃႇႁဵတ်းၵၢၼ်တီႈၵဵင်းမႆႇ ၵိုတ်းႁဝ်းၵူၺ်းပႂ်ႉ ဢီႇသေႇၶႃမႃးၵွၼ်ႇလႄႈ ဝႃႈၼႆ။ ဢၢႆႈတႃႇသႃႉဝႃႈ ၵဝ်တေတၢႆယဝ်ႉ ဢမ်ႇပႂ်ႉမိူဝ်ႈၼႆႉ မိူဝ်ႈၽုၵ်ႈလႆႈၵႂႃႇယဝ်ႉ ဝႃႈၼႆ။ မႅၵ်ႇဢဝ်ၵူတ်း ၸွင်ႈၵိုၵ်းၽႃႈၵၢင် လူင်းႁိူၼ်းၵႂႃႇယဝ်ႉ။ ၵိုတ်းမေးမၼ်းၵေႃႉလဵဝ် ႁွင်ႉႁႆႈယူႇႁင်းၵူၺ်းၵေႃႉလဵဝ်။ ဢၢႆႈတႃႇသႃႉ မႅၵ်ႇဢဝ်ၵူတ်း ၸွင်ႈၵိုၵ်းၽႃႈၵၢင် ၶၢမ်ႈရၢၼ်ႇမၢၼ်ႈ။ သိုၵ်းမၢၼ်ႈၵေႃႈ ဢဝ်ၵွင်ႈတၢင်ႇတၵ်းသေ လွမ်တူၺ်းဢၢႆႈတႃႇသႃႉယူႇ ဢမ်ႇထၢမ်သင်။ သမ်ႉႁွတ်ႈၵႂႃႇတီႈရၢၼ်ႇထႆး ၶၢမ်ႈရၢၼ်ႇထႆး။ သိုၵ်းထႆးၵေႃႈ ဢဝ်ၵွင်ႈတၢင်ႇတၵ်းသေ လွမ်တူၺ်းဢၢႆႈတႃႇသႃႉ ဢမ်ႇထၢမ်ၵႂၢမ်းသင်။ ၶၢဝ်းတၢင်း 3 ၵီႇလူဝ်ႇ ႁွတ်ႈၵႂႃႇတီႈဝတ်ႉပဵင်းလူင် ယၢမ်း 3 မူင်းၵၢင်ၶိုၼ်း သမ်ႉၵႂႃႇႁူပ်ႉတမ်းရူတ်ႇႁႃႈၵေႃႉ ဢဝ်ၾႆးသၢႆထွင်ႇတူၺ်းဢၢႆႈတႃႇသႃႉသေ ဢမ်ႇထၢမ်သင်။ သိုပ်ႇပႆၵႂႃႇသေ ႁွတ်ႈထိုင်ဝတ်ႉၵမ်ႇမထၢၼ်းလွႆသႅင်ၶၢဝ် လိုဝ်ႈႁိူဝ်ႉတီႈသႃလႃးတႂ်ႈယဝ်ႉ ဝူၼ်ႉၼႂ်းၸႂ်ဝႃႈ ၵဝ်ၼႆႉမႃးတင်းၶိုၼ်း တၢင်းမိူဝ်းႁိူၼ်းၼႆႉဢမ်ႇမီးယဝ်ႉ။ မၼ်းၸင်ႇဢဝ်ၸေႈသေ တႅမ်ႈႁဵတ်းဢထိတ်ႉထၢၼ်ႇဝႃႈ ၼိုင်ႈ တင်ႈတႄႇဢဝ်လိူၼ် 8 လွင်ႈ 7 ၶမ်ႈၼႆႉၵႂႃႇ မိူဝ်းထိုင်လိူၼ် 9 မူၼ်း ၵဝ်တေႁႃတၢင်းဢွၵ်ႇပူၼ်ႉတၢႆယဝ်ႉ။ သွင် လိူၼ် 9 မူၼ်းယဝ်ႉလႄႈ ၵဝ်ႁႃတၢင်းဢွၵ်ႇပူၼ်ႉတၢႆဢမ်ႇႁၼ်သမ်ႉ တင်ႈတႄႇဢဝ်လိူၼ် 9 လွင်ႈ 1 ၶမ်ႈထိုင် ဢွၵ်ႇဝႃႇသႃ ၵဝ်တေၵိၼ်ၶဝ်ႈမုၼ်းဝၼ်းသွင်ၶႅပ်းၵူၺ်းယဝ်ႉ။ သၢမ် ဢွၵ်ႇဝႃႇသႃယဝ်ႉလႄႈ ႁႃဢမ်ႇႁၼ်တၢင်းဢွၵ်ႇပူၼ်ႉတၢႆၵိူတ်ႇ။ ၵဝ်တေဢဝ်ၶဝ်ႈသၢၼ်ပုင်းၼိုင်ႈသေ ၶိုၼ်ႈၵႂႃႇယူႇၼိူဝ်လွႆမႆႉယုမ်းမဵၼ် ႁဵတ်းသုမ်ႉတွင်သေယူႇၵႂႃႇ။ ၶဝ်ႈသၢၼ်ၼိုင်ႈၵွၵ်းၼမ်ႉၼူမ်းဝူဝ်းၼၼ်ႉ ၵဝ်တေတူမ်ႈၵိၼ်သၢမ်ဝၼ်း။ ပေႃးၶဝ်ႈသၢၼ်ပုင်းၼိုင်ႈသဵင်ႈယဝ်ႉ ၵဝ်တေၵိၼ်ယွတ်ႈမႆႉ ၵႂႃႇတၢႆၵႃႈလႂ်ၵေႃႈလီယဝ်ႉ ဝႃႈၼႆ။ ယၢမ်း 5 မူင်းၵၢင်ၼႂ်ၸဝ်ႉ ၶိုၼ်ႈၵႂႃႇၼိူဝ်သႃလႃးယႂ်ႇ။ လုၵ်ႈလၢၼ်မၼ်းမီး 18 ၵေႃႉ၊ ပဵၼ်ယိင်း 10 ၵေႃႉ ၸၢႆးပႅတ်ႇၵေႃႉ တိုၵ်ႉၵိၼ်ၶဝ်ႈမုၼ်းၵပ်းၵႃႇၾေႇယူႇလႄႈ ဢၢႆႈၸဵင်ႇၼၼ်ႉဝႃႈ ပေႃႈႁဝ်းႁဵတ်းႁိုဝ်မႃးတၢင်းၶိုၼ်းလႃႇၼႆႉ။ ဢၢႆႈတႃႇသႃႉဝႃႈ ၵဝ်တေၵႂႃႇႁဵတ်းယႅတ်ႉသေ ယူႇႁူဝ်ႁူၺ်ႈၼမ်ႉၽၵ်းလိုၼ်းသေ ႁႃတၢင်းပူၼ်ႉတၢႆဢိူဝ်ႈ။ ၶဝ်ၸင်ႇဝႃႈ ဢမ်ႇတၢပ်ႈၵႂႃႇၶႃႈ၊ ယူႇၼိူဝ်လွႆထၢတ်ႈၼႆႉ ႁဝ်းတေႁဵတ်းပၼ်ၵူႇတီႇလင်ၼိုင်ႈ ဝႃႈၼႆ။ မၼ်းၵေႃႈႁပ်ႉဢဝ်ယဝ်ႉ။ ၵမ်းၼၼ်ႉ ၸၢႆးပႅတ်ႇၵေႃႉ ၵမ်ႈၽွင်ႈတီႇၽဵဝ်ႈတီႈ၊ ၵမ်ႈၽွင်ႈၵႂႃႇၽၼ်းသဝ်၊ ၵမ်ႈၽွင်ႈဢဝ်လူတ်ႉသေ မိူဝ်းသိုဝ်ႉပႅၼ်ႈသၢမ်ၸၼ်ႉလႄႈ လိၵ်ႈမူး။ ယၢမ်း 4 မူင်းၵၢင်ၶမ်ႈ ႁဵတ်းယဝ်ႉ။ ၶဝ်ၸင်ႇဝႃႈ ၵူႇတီႇပေႃႈႁဝ်းယဝ်ႉယဝ်ႉ ၶိုၼ်ႈယူႇၶႃႈတႃႉ။ ဢၢႆႈတႃႇသႃႉၵေႃႈ ထႃႁူဝ်ယဝ်ႉ ဢၢပ်ႇၼမ်ႉ လွၼ်ႈၶူဝ်းၶၢဝ်သေ ၼုင်ႈၽႃႈရသေႇ ၶူဝ်းၶွင်ဢၼ်ဢဝ်မႃးၸိူဝ်းၼၼ်ႉ သႂ်ႇထူင်ယၢင်သေ ထိူမ်ဢွၵ်ႇၵူႇတီႇၵႂႃႇ။ ၶူဝ်းၼုင်ႈသၢင်ႇယွၼ်းၵဵပ်းၵႂႃႇ၊ မၢၼ်ႇတႃပူႇႁဵင်ၵုင်ႇၼႃႉၵဵပ်းၵႂႃႇ။ ယၢမ်း 5 မူင်းၵၢင်ၶမ်ႈ ဝႆႈသႃပုတ်ႉထၸဝ်ႈသေ ဢဝ်ၶၼ်ႇထႃႇတၢၼ်းပၼ်ပုတ်ႉထၸဝ်ႈ၊ ထမ်ႇမၸဝ်ႈ၊ သင်ႇၶၸဝ်ႈယဝ်ႉ ၼင်ႈလပ်းတႃ ႁႃတၢင်းဢွၵ်ႇပူၼ်ႉတၢႆ တူၺ်းလူမ်းၶဝ်ႈဢွၵ်ႇ ပွင်းဝႅတ်ႈ။ ပေႃးၵူၼ်းယဝ်ႉလုၵ်ႉပႆ ယၢင်ႈယဝ်ႉ ယၢင်ႈယဝ်ႉ ႁဵတ်းၼႆ။ လိူၼ် 8 လွင်ႈ 7 ၶမ်ႈ ယၢမ်း 5 မူင်းၵၢင်ၶမ်ႈ 17 ၼႃႇလီႇၵႃႇ ပီပုတ်ႉထ 2542 ၵေႃႇၸႃႉၼင်ႈႁႃတၢင်းဢွၵ်ႇပူၼ်ႉတၢႆယဝ်ႉ။ ပေႃးၼင်ႈဢဝ်သတိ တွင်းလူမ်းၶဝ်ႈဢွၵ်ႇ ပုမ်ပွင်းဝႅတ်ႈ၊ ပေႃးပႆသမ်ႉ ဢဝ်သတိတွင်းၸွမ်းတိၼ် ယၢင်ႈယဝ်ႉ ယၢင်ႈယဝ်ႉ ဢမ်ႇၼွၼ်းလပ်းလႆႈ 18 ဝၼ်း 18 ၶိုၼ်း။ ထိုင်လိူၼ် 9 မႂ်ႇ 9 ၶမ်ႈ ႁႃတၢင်းဢွၵ်ႇပူၼ်ႉတၢႆ ႁဵတ်းႁိုဝ်ၵေႃႈဢမ်ႇႁၼ်။ ဢၢႆႈတႃႇသႃႉ ပူႇယသေႇထီး ၸင်ႇမႃးဝူၼ်ႉဝႃႈ ၵူၼ်းဢၼ်ဝႃႈၼႆႉ ႁဵတ်းသင်ပဵၼ်ၼၼ်ႉ ပွင်းပွင်ႇဝႃႈၵိူတ်ႇ၊ ဝႅတ်ႈပွင်ႇဝႃႈတၢႆ၊ ၶဝ်ႈပွင်ႇဝႃႈၵိူတ်ႇ၊ ဢွၵ်ႇပွင်ႇဝႃႈတၢႆ၊ ယၢင်ႈပွင်ႇဝႃႈၵိူတ်ႇ၊ ယဝ်ႉပွင်ႇဝႃႈတၢႆ။ ဢဝ်သတိတွင်းၸွမ်းပွင်ႇဝႃႈ ၸွမ်းတၢႆၵိူတ်ႇ၊ သမ်ႉၵႂႃႇႁူပ်ႉၺႃးတၢႆၵိူတ်ႇ၊ လႆႈတၢႆၵိူတ်ႇပဵၼ်ဢၼိၵ်ႉၸႃႉ၊ ဢၼိၵ်ႉၸႃႉသမ်ႉမႃးပဵၼ်တုၵ်ႉၶယဝ်ႉ။ ၶူးဢႃႇၸၢၼ်ႇတီႈၵဝ်ၵႂႃႇႁဵတ်းလုၵ်ႈၼွင်ႉၶဝ်မႃး။ ၼိုင်ႈ မၢင်းၵုင်း ပႃးၵယႃႇတႃႈၵုင်ႈ။ သွင် ၸဝ်ႈၺႃႇၼသႃႇၵီႇ ဝတ်ႉသႃႇသၼယိၵ်ႉသႃႇ တႃႈၵုင်ႈ။ သၢမ် ယသေႇဢူးမိင်ႇ တႃႈၵုင်ႈ။ သီႇ သိၼ်ႇပိူင်ပၵူဝ်း။ ႁႃႈ ၸွၵ်ႉသၢင်းၽေႃး ဝဵင်းၽျေႃႇၵွႆ။ ႁူၵ်း ဝတ်ႉလီႇတီႇၵမ်ႇမထၢၼ်း ဝဵင်းမူင်ႇယွႃႇ။ သမ်ႉမႃးသိုပ်ႇဝူၼ်ႉထႅင်ႈဝႃႈ ဝိပသ်သၼႃႇၽႃႇဝၼႃႇ ဢၼ်ဝႃႈၼႆႉ ၽႃႇဝၼႃႇပွင်ႇဝႃႈ ႁဵတ်းၵၢၼ်ႁႃတၢင်းဢွၵ်ႇပူၼ်ႉတၢႆ။ ဝိပသ်သၼႃႇပွင်ႇဝႃႈ ႁဵတ်းၵၢၼ်ႁၼ်တၢင်းဢွၵ်ႇပူၼ်ႉတၢႆ။ မၵ်ႉၼၼ်ႉ ၵေႃႉဢွၵ်ႇပူၼ်ႉတၢင်းတၢႆ၊ ၽူၼ် ၼွင်ႉမၼ်းၵေႃႉႁပ်ႉ တီႈဢွၵ်ႇပူၼ်ႉတၢင်းတၢႆ ဝႃႈၼႆယဝ်ႉ။ လၢႆးဢၼ်ႁဵတ်းယူႇၼႆႉသမ်ႉ ပဵၼ်တၢင်းႁႃႁၼ်တၢင်းတၢႆ ၺႃးတၢႆ လႆႈတၢႆ ပဵၼ်ဢၼိၵ်ႉၸႃႉ သမ်ႉပဵၼ်တုၵ်ႉၶၸၸ်ႉၸႃႇ မီးယူႇၼႂ်းတုၵ်ႉၶၸၸ်ႉၸႃႇ လႄႈ သမုတယၸၸ်ႉၸႃႇ ဢမ်ႇဢွၵ်ႇပူၼ်ႉတၢႆလႆႈ။ ပေႃးဝႃႈၶူးဢႃႇၸၢၼ်ႇၶဝ်ၸဝ်ႈ ဢွၵ်ႇပူၼ်ႉတၢင်းတၢႆ ဢမ်ႇလႆႈၵိူတ်ႇၵေႃႈ ၵဝ်ႁဵတ်းတၢၼ်ႇၼႆႉ တေႃႇဢမ်ႇႁၼ်တၢင်းဢွၵ်ႇပူၼ်ႉတၢင်းတၢႆ။ ၶိုင်ႁဵတ်းယူႇၸိူင်ႉၼႆ ပွင်ႇဝႃႈ ၵႂႃႇၸွမ်း တၢင်းတၢႆၵိူတ်ႇ ၺႃးတၢႆၵိူတ်ႇ လႆႈတၢႆၵိူတ်ႇ ပဵၼ်တၢႆၵိူတ်ႇ ပၼ်ႇယူႇၼႂ်းတုၵ်ႉၶသၸ်ႉၸႃႇ ဢမ်ႇပဵၼ်ၵၢၼ် ဢမ်ႇပူၼ်ႉလႆႈယဝ်ႉ။ ၼႂ်းဝၼ်းမိူဝ်ႈၼႆႉ ၶူးဢႃႇၸၢၼ်ႇ ဢၼ်ဢွၼ်ၵဝ်ဢဝ်သတိ ၵႂႃႇၸွမ်းတၢႆၵိူတ်ႇ ၵႂႃႇၸွမ်းတၢႆၵိူတ်ႇ တွင်းၸွမ်းတၢႆၵိူတ်ႇ ၺႃးတၢႆၵိူတ်ႇ လႆႈတၢႆၵိူတ်ႇ ပဵၼ်တၢႆၵိူတ်ႇ ဢၼိၸ်ႉၸ သမ်ႉပဵၼ်တုၵ်ႉၶသၸ်ႉၸႃႇၼႆႉ ၵဝ်ယၢတ်ႇၼမ်ႉပႅတ်ႈၶဝ်ၵွၼ်ႇ ဝႃႈၼႆသေ ပႃးဢဝ်ၵွၵ်းၼမ်ႉ ယၢမ်း 5 မူင်းၶိုင်ႈ ၵၢင်ၼႂ် ၵႂႃႇၼႂ်းသႃလႃးယႂ်ႇ တီႈလုၵ်ႈလၢၼ် 18 ၵေႃႉ ဢွၼ်ၵၼ်ႁႃတၢင်းဢွၵ်ႇပူၼ်ႉတၢႆ ပေႃးဢမ်ႇတၢႆၵေႃႈဢမ်ႇၵိူတ်ႇ။ ၶဝ်ၸင်ႇဝႃႈ ပေႃႈရသေႉႁဝ်း ႁဵတ်းသင်မႃးၸဵမ်ၸဝ်ႉ။ ဢၢႆႈတႃႇသပူႇရသေႉတီးဝႃႈ ၵဝ်မႃးယၢတ်ႇၼမ်ႉပႅတ်ႈ ၶူးဢႃႇၸၢၼ်ႇၵမ်ႇမထၢၼ်း ၸိူဝ်းဢွၼ်ၵဝ်ၵႂႃႇၸွမ်းတၢႆၵိူတ်ႇ ၺႃးတၢႆၵိူတ်ႇ လႆႈတၢႆၵိူတ်ႇ ပဵၼ်တၢႆၵိူတ်ႇ ဢၼိၸ်ႉၸ သမ်ႉပဵၼ်တုၵ်ႉၶသၸ်ႉၸႃႇၼၼ်ႉဢိူဝ်ႈ။ လုၵ်ႈလၢၼ်ၶဝ်ဝႃႈ ႁဵတ်းႁိုဝ်ၶႃႈသမ်ႉဝႃႈၼႆ။ ဢၢႆႈတႃႇသၸင်ႇဝႃႈ ၵႂႃႇၸွမ်းတၢင်းတၢႆၵိူတ်ႇဢၼ်ဝႃႈၼႆႉ ပွင်းဢၼ်ဝႃႈၼႆႉ ပွင်ႇဝႃႈၵိူတ်ႇ၊ ဝႅပ်ႇဢၼ်ဝႃႈၼႆႉ ပွင်ႇဝႃႈတၢႆ၊ ၶဝ်ႈဢၼ်ဝႃႈၼႆႉ ပွင်ႇဝႃႈၵိူတ်ႇ၊ ဢွၵ်ႇဢၼ်ဝႃႈၼႆႉ ပွင်ႇဝႃႈတၢႆ၊ ယၢင်ႈဢၼ်ဝႃႈၼႆႉ ပွင်ႇဝႃႈၵိူတ်ႇ၊ ယဝ်ႉဢၼ်ဝႃႈၼႆႉ ပွင်ႇဝႃႈတၢႆ ၼႆယဝ်ႉ။ တီႈႁူႉငၢႆႈမၼ်းၸမ်ႉ ဢဝ်သတိၼၢမ်း ပွင်ႇဝႃႈ ဢမ်ႇမီးတႃသေ ၵႂႃႇၸွမ်းၵိူတ်ႇတၢႆ၊ ၵႂႃႇၺႃးၵိူတ်ႇတၢႆ၊ ၵႂႃႇလႆႈၵိူတ်ႇတၢႆ၊ ၵႂႃႇပဵၼ်ၵိူတ်ႇတၢႆ၊ ပဵၼ်ဢၼိၸ်ႉၸ သမ်ႉပဵၼ်တုၵ်ႉၶသၸ်ႉၸႃႇ၊ ပၼ်ႇယူႇတီႈတုၵ်ႉၶသၸ်ႉၸႃႇလႄႈ သမုတယသၸ်ႉၸႃႇ ဢမ်ႇဢွၵ်ႇပူၼ်ႉတၢႆလႆႈသေပွၵ်ႈ။ ပေႃးဝႃႈ ၶူးဢႃႇၸၢၼ်ႇႁဝ်း ႁၼ်တၢင်းဢွၵ်ႇပူၼ်ႉတုၵ်ႉၶၵိူတ်ႇတၢႆ ႁဝ်းၵေႃႈတေႁၼ်တၢင်းဢွၵ်ႇပူၼ်ႉတုၵ်ႉၶၵိူတ်ႇတၢႆမိူၼ်ၶဝ်ယဝ်ႉ။ ပေႃးၶဝ်ဢမ်ႇႁၼ်တၢင်းဢွၵ်ႇပူၼ်ႉတုၵ်ႉၶၵိူတ်ႇတၢႆ ႁဝ်းပဵၼ်လုၵ်ႈၼွင်ႉၶဝ်ၼႆႉ ၶႅၼ်းၵႆၼႃႇယဝ်ႉ။ ယွၼ်ႉပိူဝ်ႈၼႆလႄႈ ၼႂ်းဝၼ်းမိူဝ်ႈၼႆႉ ဢၢႆႈတႃႇသပူႇရသေႉတီး ယၢတ်ႇၼမ်ႉပႅတ်ႈၶဝ်သဵင်ႈသဵင်ႈယဝ်ႉ။ လုၵ်ႈလၢၼ်မၼ်းထၢမ်ဝႃႈ ပေႃးယၢတ်ႇၼမ်ႉပႅတ်ႈၶူးၵမ်ႇမထၢၼ်း ဢၼ်ၵႂႃႇၸွမ်းၵိူတ်ႇတၢႆ ၵႂႃႇၺႃးၵိူတ်ႇတၢႆ ၵႂႃႇလႆႈၵိူတ်ႇတၢႆ ၵႂႃႇပဵၼ်ၵိူတ်ႇတၢႆ ပဵၼ်ဢၼိၸ်ႉၸ သမ်ႉမႃးပဵၼ်တုၵ်ႉၶသၸ်ႉၸႃႇယဝ်ႉ ပေႃးတေဢဝ်ၽႂ်မႃးႁဵတ်းၶူးၵမ်ႇမထၢၼ်းပေႃႈႁဝ်းလႃႇ ဝႃႈၼႆ။ ဢၢႆႈတႃႇသတွပ်ႇဝႃႈ ၼိုင်ႈ ဢၼတ်ႉတဝႃႇတၼႆႉ ပဵၼ်ပုတ်ႉထၸဝ်ႈယဝ်ႉ။ သွင် ၸဝ်ႈၵွၼ်းတၼ်ႇၺႃးၼၼ်ႉ ပဵၼ်ဢၼတ်ႉတပုၵ်ႉၵူဝ်ႇ ဝၼ်းလိူၼ် 8 လွင်ႈ 1 ၶမ်ႈယဝ်ႉ။ လုၵ်ႈလၢၼ်မၼ်းထၢမ်ဝႃႈ ၸဝ်ႈၵွၼ်းတၼ်ႇၺႃးၼၼ်ႉ ႁဵတ်းႁိုဝ်ႁႃတၢင်းဢွၵ်ႇပူၼ်ႉတၢႆၶႃႈလႃႇ ပေႃႈရသေႉ။ ဢၢႆႈတႃႇသဝႃႈ ၵဝ်ႁႃဢမ်ႇႁၼ် ၵဝ်ပႆႇၸၢင်ႈလၢတ်ႈ။ တူဝ်ၸဝ်ႈၵဝ်ႇႁႃဢမ်ႇႁၼ်သေလႄႈ မွၵ်ႇလၢတ်ႈပိူၼ်ႈၼၼ်ႉ မိူၼ်ၵူၼ်းတႃမွတ်ႇ လၢတ်ႈၵႂၢမ်းယဝ်ႉဢိူဝ်ႈ။ ၵဝ်ၵူဝ်ယဝ်ႉ တေႇဝတၢတ်ႈတႃမွတ်ႇ ၵွတ်ႇၶေႃးဢသၢတ်ႇသတႃၵႂၢင် ပႃးၵၼ်ထၢင်ႇဢဝေႇၸီႇပုၼ်ႉယဝ်ႉ။ ပေႃးၵဝ်ႁႃႁၼ်ယဝ်ႉ ၵဝ်ၸင်ႇၵွႆႈလၢတ်ႈ။ ပေႃးၵဝ်ႁႃယူႇလႄႈဢမ်ႇႁၼ်ၼႆတႄႉ တင်ႈတႄႇဢဝ်ဝၼ်းမိူဝ်ႈၼႆႉၵႂႃႇ ၵမ်ႇမထၢၼ်းဢၼ်ဝႃႈၼၼ်ႉ ၵဝ်ဢမ်ႇမွၵ်ႇလၢတ်ႈၽႂ်။ ၵူဝ်ပဵၼ်တေႇဝတၢတ်ႈတႃမွတ်ႇ ၵွတ်ႇၶေႃးဢသၢတ်ႇသတႃၵႂၢင် ပႃးၵၼ်ထၢင်ႇဢဝေႇၸီႇ။ ပေႃးယၢတ်ႇၼမ်ႉသေ တွပ်ႇၶေႃႈထၢမ်ယဝ်ႉၵေႃႈ လုၵ်ႉၽၢတ်ႇလုၵ်ႈလၢၼ်မၼ်းယဝ်ႉ။ ပေႃးႁွတ်ႈၵႂႃႇတီႈၵုတီႇယဝ်ႉ ၸင်ႇမႃးဝူၼ်ႉၸွမ်းတူၺ်း တေႇသၼႃႇပုတ်ႉထၸဝ်ႈ ဢၼ်ၶႂ်ႈလၢတ်ႈမွၵ်ႇ ဢွၼ်တၢင်းသုတ်းၼႂ်း ဝၼ်းလိူၼ် 8 မူၼ်းပၼ် ပၼ်ႇၸဝၵ်ႉၵီႇၶဝ်ၸဝ်ႈ လႆႈထွမ်ႇငိၼ်း ၸိုဝ်ႈဝႃႈ ထမ်ႇမၸၵ်ႉၵဝတ်ႉထၼသုတ်ႈ။ ၸင်ႇမႃးႁၼ်ဝႃႈ ဢၼ်ႁဵတ်းၵၢၼ်ပဵၼ်မၵ်ႉလႄႈၽူဝ်ႇၼၼ်ႉ မီးသီႇပိူင်။ ၼိုင်ႈ ၽႃႇဝၼႃႇၵိၵ်ႉၸ ႁဵတ်းၵၢၼ်ဝူၼ်ႉႁႃထမ်းဢၼတ်ႉတ။ သွင် တတ်ႉသၼၵိၵ်ႉၸ ႁဵတ်းၵၢၼ်တူၺ်းထမ်းဢၼတ်ႉတ။ သၢမ် ပႁႃႇၼၵိၵ်ႉၸ မၵ်ႉၺၢၼ်ႇၵိူတ်ႇၶိုၼ်ႈမႃး တႅပ်းဝၢင်းပႅတ်ႈ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ ၸဵမ်ၸိူဝ်းၼႆႉ။ သီႇ သၸ်ႉသိၵရၼၵိၵ်ႉၸ ၽူဝ်ႇၺၢၼ်ႇၵိူတ်ႇၶိုၼ်ႈမႃး ႁပ်ႉဢဝ်တၢင်းၵတ်းယဵၼ်ၼိပ်ႉပၢၼ်ႇ ပဵၼ်ၽလသမႃႇပၢတ်ႈ ပဵၼ်ၸႂ်ၽူၼ်ဢၼ်ၵတ်းယဵၼ်။ ႁုပ်ႈလၢတ်ႈ ၵႂၢမ်းတႆးဝႃႈ ႁႃ ႁၼ် တႅပ်း ႁွတ်ႈ ဝႃႈၼႆယဝ်ႉ။ ႁႃ ပွင်ႇဝႃႈ ဢဝ်သမ်ႇမႃႇသင်ႇၵပ်ႉပ ၺၢၼ်ႇပိင်ႇၺႃႇ ဝူၼ်ႉႁႃဢၼတ်ႉတ။ ႁၼ် ပွင်ႇဝႃႈ ဢဝ်သမ်ႇမႃႇတိတ်ႉထိ ၺၢၼ်ႇပိင်ႇၺႃႇ တူၺ်းႁၼ်ဢၼတ်ႉတ။ တႅပ်း ပွင်ႇဝႃႈ မၵ်ႉဢရိယႃႇ ၵိူတ်ႇၶိုၼ်ႈမႃး တႅပ်းဝၢင်းပႅတ်ႈ ၵိလေႇသႃႇ။ ႁွတ်ႈၼိပ်ႉပၢၼ်ႇ ပဵၼ်ၽူဝ်ႇၺၢၼ်ႇယဝ်ႉ။ ႁႃ ႁၼ် ၺၢၼ်ႇပိင်ႇၺႃႇ သွင်ပိူင်ၼႆႉ ပဵၼ်ၵၢၼ်လွင်းဢရိယႃႇ ပႃႇလိဝႃႈ မၵ်ႉၵဢႃႇသႃႇရ ၽူႈၽိုၵ်းပိင်ႇၺႃႇ ႁႂ်ႈမၵ်ႉၵိူတ်ႇ။ တႅပ်း ႁွတ်ႈ ၺၢၼ်ႇပိင်ႇၺႃႇ သွင်ပိူင်ၼႆႉ ပဵၼ်ၵၢၼ်မၵ်ႉလႄႈၽူဝ်ႇယဝ်ႉ။ ဢႆႇတႃႇသပူႇရသေႇထိ ဝူၼ်ႉလႆႈၼင်ႇၼႆယဝ်ႉ တင်ႈတႄႇလိူၼ် 9 မႂ်ႇ 8 ၶမ်ႈ ယၢမ်း 6 မူင်းၵၢင်ၼႂ်ၼၼ်ႉ မႃးၼင်ႈသေ ႁႃဢၼတ်ႉတယဝ်ႉ။ ဢၼတ်ႉတၸမ်ႉ ရုပ်ႈ ဝိၺၢၼ်ႇ ဝေႇတၼႃႇ သုၺ်ႇၺတႃႇ ၼႆယဝ်ႉ။ ႁၼ်ဢၼတ်ႉတၸမ်ႉ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ ၼႆယဝ်ႉ။ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉႁႃ ဢဝ်သမ်ႇမႃႇတိတ်ႉထိ တူၺ်းႁၼ် ႁဵတ်းၼႆ တေႃႇထိုင်လိူၼ် 9 မႂ်ႇ 13 ၶမ်ႈ ၸမ်လီသဵင်ႈ တေၶဝ်ႈၼႂ်းလိူၼ် 9 မႂ်ႇ 14 ၶမ်ႈ မိူဝ်ႈ 5 မူင်းၵိုင်ႇပၢႆ 15 ၼႃးထီး ၼႂ်းယၢမ်းၼၼ်ႉ ပဵၼ်ၽႂ်ၵေႃႈဢမ်ႇႁူႉ ပဵၼ်သင်ၵေႃႈဢမ်ႇႁူႉ ၵိူတ်ႇမႃးၽိူဝ်းၼႃႇ ၸူႉလဵတ်းမိုဝ်းၼိုင်ႈၵေႃႈဢမ်ႇမီး။ မႃးႁႅမ်တၢႆပႅတ်ႈ ပေႃႈလဵင်ႉဢႆႇတႃႇသပူႇရသေႇထိ ၸိုဝ်ႈဝႃႈ ၶိင်းဢတ်ႉတ ၶိင်းမႃႇၼ လႄႈ ပႃႈလေႃးၽ ဢိၵ်ႇလုၵ်ႈၶဝ်ၸဵတ်းၵေႃႉ ပဵၼ်တၢႆပဵၼ်ၵွင်ၵႂႃႇၸွမ်းၵၼ်ယဝ်ႉ။ ၼႂ်းယၢမ်းၼၼ်ႉ ဢႆႇတႃႇသပူႇရသေႇထိ ဢမ်ႇမီးပေႃႈလဵင်ႉမႄႈလဵင်ႉယဝ်ႉ။ ဢွၵ်ႇပူၼ်ႉလွတ်ႈၶီႈၶႃႈ ဢၼ်မီးၸိုဝ်ႈဝႃႈ တၼ်ႇႁႃႇတႃႇသ ဢၢႆႈၶႃႈတၼ်ႇႁႃႇ ယူႇပဝ်ႇပဝ်ႇ ႁွင်ႉဝႃႈ သုၺ်ႇၺဢတ်ႉတ မႃႇၼတၢႆ ဢမ်ႇမီးပေႃႈလဵင်ႉမႄႈလဵင်ႉ ၵေႃႉၸႂ်ႉႁဵတ်း ၵေႃႉဢွၼ်ၵႂႃႇတၢင်းတႂ်ႈတၢင်းၼိူဝ် သၢင်ႇၵႂႃႇသၢႆႉၶႂႃၼႃႈလင်ယဝ်ႉ ၼင်ႈယူႇၵူၺ်းမၼ်း တီႈၼၼ်ႈယဝ်ႉယဝ်ႉ။ ၵူၼ်းဢဝိၵ်ႉၸႃႇႁူၵ်းၵေႃႉၶဝ်ဝႃႈ တႃႇဢီးလူလႃႇ ပူႇထီးဢမ်ႇမီးပေႃႈလဵင်ႉဢွၼ်ၼႃႈမၼ်းယဝ်ႉ တေႁဵတ်းႁိုဝ်ယူႇ တေႁဵတ်းႁိုဝ်ၵႂႃႇမႃးဢမ်ႇႁူႉယဝ်ႉ။ ၵူၼ်းဝိၵ်ႉၸႃႇႁူၵ်းၵေႃႉၶဝ်သမ်ႉဝႃႈ လီၶႂ်ႈပူႇထီး ဢမ်ႇမီးပေႃႈလဵင်ႉမႄႈလဵင်ႉပႄႉၵိၼ်ယဝ်ႉ ယူႇပဝ်ႇပဝ်ႇယူႇ ပဵၼ်သုၺ်ႇၺတ လီၶႂ်ႈပဵၼ်ၼႃႇ ဝႃႈၼႆယဝ်ႉ။ ၼႂ်းယၢမ်းၼၼ်ႉ ဝၼ်းၼၼ်ႉၵမ်းလဵဝ် ဢၢႆႈဢွၵ်ႇလွတ်ႈၸၢတ်ႈၶႃႈ ၸိုဝ်ႈဝႃႈ တၼ်ႇႁႃႇတႃႇသ လႆႈယဝ်ႉၼၼ်ႉ ပိၼ်ႇၸိုဝ်ႈမႂ်ႇဝႃႈ ပူႇထီးဝိသိတထမ်ႇမ ပႃႇလိဝိၵႁဝႃႈ ဝိသိၼ်ႇတေႇတိ ထႃႇရေႇတိ ဢၼတ်ႉတထမ်ႇမၼ်ႇတိ ဝိသိတထမ်ႇမေႃး ဝႃႈၼႆ။ ပွင်ႇဝႃႈ ဝူၼ်ႉႁႃႁၼ်ထမ်းဢၼတ်ႉတလႄႈ ယူႇၵပ်းဢၼတ်ႉတယဝ်ႉ ဝႃႈၼႆ။ ၶၢဝ်းတၢင်းပူႇထီး ဢၼ်မီးၸိုဝ်ႈဝႃႈ ဝိသိတထမ်ႇမ သုတ်းတီႈၼႆႈယဝ်ႉ။